ပွႆးတိုၵ်းတႆး ပဵၼ်ပွႆးတိုၵ်းသုၼ်ႇလႆႈၵူၼ်း။ ၵွပ်ႈၼၼ်လႄႈ မၼ်းယူႇၼႂ်းလွၵ်းတီႇမူဝ်ႇၶရေႇသီႇ။ သဵၼ်ႈတၢင်းတီႇမူဝ်ႇၶရေႇသီႇႁဝ်းၼႆႉ တႃႇတေတူၵ်းလွၵ်းမၼ်းဢမ်ႇမီး လိူဝ်သေမၼ်းၵႂႃႇႁင်းၵူၺ်း။ တီႇမူဝ်ႇၶရေႇသီႇ မႅၼ်ႈလၢႆးတၢႆး ၼိုင်ႈ တႃႇတိုၵ်းဢဝ်ၵွၼ်းၶေႃ၊ သွင် တႃႇပူၵ်းပွင်ၸိူဝ်ႉၸၢတ်ႈ၊ သၢမ် တႃႇတိတ်းတေႃႇၵပ်းသိုပ်ႇၼွၵ်ႈမိူင်း။ မိူင်းတႆးၼႆႉ ၸၢင်ႈပဵၼ်ၸိုင်ႈမိူင်းႁၢမ်းၽေး မိူၼ်ၼင်ႇမိူင်းသဝိတ်ႉသႃႇလႅၼ်ႇယူႇ။ ၽူႈပူၼ်ႉပႅၼ်တူၵ်းၶွပ်ႇဝႃႇတၸဝ်ႈဢလၢင်းလႄႈ ၽူႈပူၼ်ႉပႅၼ်တူၵ်းၶွပ်ႇဝႃႇတၶွမ်ႇမိဝ်ႇၼိတ်ႉ ၶတ်းၵၼ်ၼင်ႇႁိုဝ်ၵေႃႈ ဢမ်ႇမီးၽႂ်ပေႉလႆႈ။ ပေႃးဢမ်ႇပေႉၵၼ်လႆႈၵေႃႈ ဢမ်ႇၵတ်းယဵၼ်လႆႈ။ ၵွပ်ႈလၢႆးမၼ်းဢမ်ႇမၼ်ႈမႅၼ်ႈ ဢမ်ႇၸွမ်းတြႃး။ ၵူၺ်းမီးၵၢၼ်ၸိူဝ်ႉၸၢတ်ႈ ဢၼ်ၽႃႇၵၢင်ဝၢင်းၶိုင်ႈၵူၺ်း တေပေႉလႆႈ။ မိူင်းၵွၼ်းၶေႃယဝ်ႉၵေႃႈ ပေႃးတိုၵ်ႉပဵၼ်ၸုမ်းတီႇမူဝ်ႇၶရေႇသီႇ ၸုမ်းသူဝ်ႇသျႃႇလိတ်ႉ ၸုမ်းၶွမ်ႇမိဝ်ႇၼိတ်ႉ ၽႂ်မၼ်းယူႇၸိုင် ပၢႆလင်မႃး ၸၢင်ႈပဵၼ်ၵႂႃႇသဵၼ်ႈတၢင်းၽႂ်မၼ်း တေမီးငဝ်ႈငုၼ်းၽႂ်မၼ်းမႃး။ ပေႃးပဵၼ်ၼၼ် ၽၢႆႇယၢၼ်ႇသူႇတၢင်းၼွၵ်ႈ တေၸၢင်ႈသူၼ်းႁႂ်ႈတႅၵ်ႇယၢႆႈ။ ပေႃးတူၺ်းလွင်ႈဢၼ်ၸိုင်ႈမိူင်းဢဵၼ်ႁႅင်းယႂ်ႇလူင် မႁႃႇဢႃႇၼႃႇၶဝ် ၶဵင်ႇတႃႉၵၼ်မႃးၼၼ်ႉ သိုၵ်းၼႆႉ ဢၢပ်ႈတေဢမ်ႇၸၢင်ႈႁၢႆ။ ၵၢၼ်ႁဝ်းၼႆႉသမ်ႉ သိုၵ်းဢမ်ႇႁၢႆလႆႈၵေႃႈ ယႃႇႁႂ်ႈၸိူဝ်ႉၸၢတ်ႈႁၢႆၼၼ်ႉယဝ်ႉ။ ၵွပ်ႈၼၼ်လႄႈ ဝႃႇတၸိူဝ်ႉၸၢတ်ႈၼႆႉ ပဵၼ်ယႂ်ႇ။ လႆႈၵွၼ်းၶေႃယဝ်ႉၵေႃႈ တေတင်ႈတီႇမူဝ်ႇၶရေႇသီႇလုမ်းလုမ်း ဢမ်ႇလႆႈ။ ၸၢင်ႈပဵၼ်ယိူဝ်ႇၸုမ်းၸဝ်ႈဢလၢင်းၶဝ် ၽၢႆႇၼိုင်ႈမီးသၢမ်ဝႃႇတယူႇလႄႈ တႃႇႁဝ်းတေၸုၵ်းမၼ်ႈလႆႈၼႆႉ မီးဝႃႇတၸိူဝ်ႉၸၢတ်ႈၵူၺ်း။ ပယေႃးၵတၢင်းၼွၵ်ႈၼႆႉ ပဵၼ်ဝႃႇတသူဝ်ႇသျႃႇလိတ်ႉ ဝႃႇတၶွမ်ႇမိဝ်ႇၼိတ်ႉ လွၵ်းပိူင်တီႇမူဝ်ႇၶရေႇသီႇ ၼမ်ႉလူႈပုမ်လႄႈ ၵူၼ်းလၵ်းလိင်းၵိၼ်လူမ်ၶဝ်ယဝ်ႉ။ ပေႃးဢမ်ႇမီးငိုၼ်း ဢမ်ႇႁဵတ်းသင်လႆႈၼႆ ၸိုဝ်ႈၸႂ်ႈယူႇ။ ၵူၺ်းၵႃႈ ပေႃးတေဢဝ်ၵၢၼ်မိူင်းတၢႆသေ ၵုမ်ႇႁႃငိုၼ်းၵူၺ်းၸိုင် ၸၢင်ႈထိုင်ဢသၢင်ႈ တေလႆႈယိုဝ်းၵၼ်ၽၢတ်ႇၵၼ်။ ၵၢၼ်မိူင်းၼႆႉ ပဵၼ်ငဝ်ႈၶၢမ်ႇပိုၼ်ႉ။ ပေႃးဝႃႈၵၢၼ်မိူင်းဢမ်ႇပဵၼ်တူဝ် ၵၢၼ်ၵႃႉၵေႃႈတိုၼ်းတၢႆ။ ၵွပ်ႈၼၼ် ဢမ်ႇလူဝ်ႇၵူဝ်ၵူၼ်းၵႃႉ။ တွၼ်ႈတႃႇလွင်ႈထၢင်ႇႁၢင်ႈၵတ်းယဵၼ်ၶိုၼ်ႈယႂ်ႇၼႆႉ မီးငိုၼ်းလၢႆလၢႆ ဢမ်ႇပဵၼ်လႆႈ။ မီးတီႈၵၢၼ်မိူင်းလႄႈ ၵၢၼ်သူၼ်းတုမ်ႁူမ်ႈပႃးၵၼ်ၼၼ်ႉၵူၺ်း။ ၵၢၼ်မိူင်းလႄႈၵၢၼ်ၵႃႉၼႆႉ ပိုင်ႈၵၼ်။ ၵူၺ်းၵႃႈ ၵၢၼ်မိူင်းၸွမ်းၵၢင်ၸႂ်ၵၢၼ်ၵႃႉဢမ်ႇလႆႈ။ မီးၵၢၼ်ၵႃႉၵူၺ်း တေလႆႈၸွမ်းၵၢင်ၸႂ်ၵၢၼ်မိူင်း။ ပွႆးတိုၵ်း ပွႆးသိုၵ်းၵမ်ႇၽႃႇၼႆႉ လုၵ်ႉတီႈဝႃႇတသေ ယဵၼ်းပဵၼ်ၵၢၼ်မၢၵ်ႈမီးမႃး။ ႁိမ်ၸိင်းၶေႉၶဵင်ႇၵၼ်လွင်ႈမၢၵ်ႈမီး။ ပေႃးမေႃသွၼ်ႇ တေပဵၼ်ၽွၼ်းလီ၊ ပေႃးဢမ်ႇမေႃသွၼ်ႇ တေပဵၼ်လွင်ႈလူႉသုမ်းလူင်။ ပေႃးၶႂ်ႈၶႂၢၵ်ႈၵၢၼ်မိူင်း ၵၢၼ်ၵႃႉလႆႈယွမ်း၊ ပေႃးၶႂ်ႈၶႂၢၵ်ႈၵၢၼ်ၵႃႉ ၵၢၼ်မိူင်းလႆႈၵႅပ်ႈ။ ႁူမ်ႈၵၼ်ႁဵတ်းဢမ်ႇလႆႈ။ ၸဝ်ႈၼွႆႉၶိုင်ၵႅမ်ႁဵတ်းတင်းသွင်ဢၼ် ႁူမ်ႈၵၼ်လႄႈ ၶိတ်းတၢင်းတူဝ်ၵႂႃႇ။ ပေႃးၵၢၼ်မိူင်းယၢင်ႇႁၢၵ်ႈလႆႈလီယဝ်ႉ ၸင်ႇၵွႆႈႁဵတ်းၵၢၼ်ၵႃႉၵႂႃႇၸွမ်းလႆႈ။ မၢၼ်ႈတႄႉ တိုၼ်းတႅၵ်ႇလႅင်းတေႃႇႁဝ်းတႃႇသေႇ။ ပေႃးႁဝ်းဢမ်ႇတႅၵ်ႇလႅင်းတေႃႇမၢၼ်ႈၸိုင် တိုၵ်းမၢၼ်ႈယူႇၵေႃႈ တေၵႂႃႇပဵၼ်လွင်ႈၵွတ်ႇမၢၵ်ႇၵဝ်ႈမၢၼ်ႈၵူၺ်း။ ဢၼ်တိုၵ်းႁဝ်းမႃး 40 ပီပၢႆ ပဵၼ်မၢၼ်ႈ၊ ဢၼ်ႁဝ်းတိုၵ်းမႃး 30 ပီပၢႆ ပဵၼ်မၢၼ်ႈ။ ၵမ်ႈၽွင်ႈသမ်ႉ ၵႂႃႇၸူးမၢၼ်ႈၶိုၼ်းၼႆႉ လိူဝ်သေၸွမ်းဢလူဝ်ႇမၢၼ်ႈသေ ၶိုၼ်းတိုၵ်းႁဝ်းၼင်ႇၵၼ်ၼၼ်ႉ တေႁဵတ်းသင်လႆႈ။ မၢၼ်ႈၼင်ႇၵၼ်ၵဝ်းၵၼ်မိူဝ်ႈလႂ်ၵေႃႈ မၼ်းဢဝ်တႆးႁဝ်းမဝ်းၸွမ်းမၼ်းလွၼ်ႉလွၼ်ႉ ဢၼ်ၼႆႉလူဝ်ႇႁူႉဝႆႉ။ 1959 မၼ်းဢဝ်မူႇပိူင်ၾႅတ်ႇတရႄႇမႃးလဵၼ်ႈၼႆႉ ၵဝ်ၶႃႈတိုၼ်းဝႃႈဢမ်ႇလူဝ်ႇၵဝ်း။ တႃႇတေလႅၼ်တေႃႇၶဝ်ၶိုၼ်းၼၼ်ႉ ပဵၼ်ၵၢၼ်ၵူၼ်းဝဵင်း။ ၽူႈႁၵ်ႉၸိူဝ်ႉၸၢတ်ႈၼႂ်းၶူးၼႂ်းဝဵင်းၶဝ်ၼႆႉ ပဵၼ်ၵႆႇၼႂ်းလဝ်ႉ။ ပေႃးႁဝ်းၶႅင်ဝႆႉ ၶဝ်ၵေႃႈတေဢမ်ႇတၢႆ၊ ပေႃးႁဝ်းဢမ်ႇၶႅင်ဝႆႉ ၶဝ်ၸၢင်ႈတၢႆ။ မိူင်းတႆးပဵၼ်မိူင်းဢၼ်မီးလႅၼ်လိၼ်ၵူႈမိူင်းလွမ်ႉႁွပ်ႈ ဢိင်ၼိူဝ်ငဝ်းလၢႆးလႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇသေ ပဵၼ်တီႈႁဝ်းလႆႈၼၵ်းၸႂ်။ တႃႇမိူင်းတႆးတေလႆႈၵတ်းယဵၼ်ၵႂႃႇမိူဝ်းၼႃႈၼၼ်ႉ ပေႃးတေမုင်ႈမွင်းပိူၼ်ႈၵႄႈလိတ်ႈပၼ်ႁဝ်းယူႇၼႆ ဢမ်ႇမီးတၢင်းၵတ်းယဵၼ်။ တႆးလူဝ်ႇၶပ်းသၢင်ႈႁၢင်ႈပွင်ဢဝ်ႁင်းၵူၺ်း။ ၵၢၼ်ပိူၼ်ႈလီၼႆႉ ႁဝ်းဢၢမ်းလၢႆလၢႆၵူၺ်း၊ ပိူၼ်ႈတေမႃးႁဵတ်းသင်ပၼ်ႁဝ်းလႆႈ။ ၵၢၼ်ႁဝ်းဢမ်ႇလီၼႆႉ ႁဝ်းႁဵတ်းသင်ပၼ်ၵေႃႈလႆႈ။ သွင်ဢၼ်ၼႆႉ ႁဝ်းတေဢဝ်ဢၼ်လႂ်။ တေႃႈပိူၼ်ႈၵွၼ်းၶေႃယဝ်ႉ ယင်းမီးတီႈၼႄးတင်းၼမ်၊ ႁဝ်းပႆႇၵွၼ်းၶေႃသေ မီးတီႈၼႄးၼႆႉ မၼ်းလီဢၢမ်းသင်။ ၵွပ်ႈသင်တႆးတုၵ်ႉၶ။ ၼိုင်ႈ ၵွပ်ႈတႆးဢမ်ႇၽွမ်ႉၵၼ်။ သွင် ၵွပ်ႈမီးၵူၼ်းငုမ်းပႃၸွမ်းၼမ်ႉၶုၼ်ႇ။ ဢၼ်ၶႂ်ႈယႃႈၽိၼ်ႇႁၢႆလိူဝ်သေပိူၼ်ႈသုတ်းၼႆႉ ပဵၼ်တႆး။ ၵွပ်ႈယွၼ်ႉမၼ်းလႄႈ တႆးလႆႈၶၢမ်ႇသေပိူၼ်ႈ။ ၵၢၼ်မိူင်းၵၢၼ်မၢၵ်ႈမီး လႅၵ်ႈလၢႆႈမႃးၼင်ႇႁိုဝ်ၵေႃႈ တေၸုၵ်းၼိူဝ်ၽွၼ်းလီၸိူဝ်ႉၸၢတ်ႈၵႂႃႇ။ ပိူၼ်ႈၼႆႉ လီလူလီတူၺ်းသေ ၸိုဝ်ႈလီယူႇ၊ ၵူၺ်းၵႃႈ ယုပ်ႈတိၵ်းတိၵ်း။ ႁဝ်းၼႆႉ ဢမ်ႇလီလူလီတူၺ်းသေ ၸိုဝ်ႈသဵင်ဢမ်ႇပေႃးလီ ၵူၺ်းၵႃႈ ၶိုၼ်ႈယူႇတိၵ်းတိၵ်း။ ၵွပ်ႈသင် ၵွပ်ႈပိူဝ်ႈသဵၼ်ႈတၢင်းႁဝ်း ထုၵ်ႇမႅၼ်ႈၼၼ်ႉယဝ်ႉ။ ႁဵတ်းၵၢၼ်မိူင်းၼႆႉ မူႇပိူင်ယိူင်းမၢႆ ပဵၼ်ပိူင်လူင်ၵေႃႈ လၢႆးႁဵတ်းလၢႆးသၢင်ႈ လမ်ႇလွင်ႈၼင်ႇၵဝ်ႇ။ မိူၼ်ၼင်ႇ တၢင်ႇၸုမ်း လၢႆးႁဵတ်းလၢႆးသၢင်ႈၶဝ် မိူၼ်လူင်ပွင်ၸိုင်ႈ ဢမ်ႇၸၢင်ႈၸီႉၼႄသင် ၵူၺ်းၵႃႈ ပေႃးယိူင်းမၢႆၽိတ်းၵေႃႈ ယွပ်ႈလူင်းတိၵ်းတိၵ်း။ လၢႆးႁဝ်းၼႆႉ ဢမ်ႇလီလူလီတူၺ်းသင် ပိူၼ်ႈၵေႃႈဝႃႈပဵၼ်ၸုမ်းၵူၼ်းၵႃႉ ၵူၺ်းၵႃႈ ယိူင်းမၢႆပၢႆးမိူင်းႁဝ်း ၸိုဝ်ႈၸႂ်ႈ ၸင်ႇဝႃႈ ယႂ်ႇၶိုၼ်ႈမႃးတိၵ်းတိၵ်း။ လွင်ႈတၢင်းလူင်ပွင်ၸိုင်ႈၼႆႉ ႁဝ်းၼႄလႆႈ ၼိုင်ႈ ပဵၼ်ၸိုင်ႈမိူင်းႁဝ်း၊ သွင် ၼႆႉပဵၼ်ၽႅၼ်ႇလိၼ်ႁဝ်း၊ သၢမ် ၼႆႉပဵၼ်လၢႆးၵႄႈႁဝ်း။ ၵၢၼ်လုၵ်ႉၽိုၼ်ႉလႄႈ ၵၢၼ်ပူၵ်းပွင်ၼႆႉ ၸႅၵ်ႇဢမ်ႇလႆႈ။ လွင်ႈပူတ်းပွႆႇပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးယူႇလီၸိူဝ်းၼႆႉ ပဵၼ်တွၼ်ႈတႃႇဢဝ်ၶိုၼ်းမိူင်းၵူၺ်း။ မိူၼ်ၼင်ႇ ၵၢၼ်သိုၵ်းၼင်ႇၵဝ်ႇ။ လွၵ်းပိူင်တီႇမူဝ်ႇၶရေႇသီႇမၢၼ်ႈၼႆႉ ယႃႇပေၸႂ်ယႂ်ႇၼႃႇပူၼ်ႉတီႈ။ ၼိုင်ႈ ၼႂ်းသၽႃးလုတ်ႉတေႃႇၶဝ်ၼၼ်ႉ တေဢမ်ႇပဵၼ်ပျႅတ်ႉသၼႃႇပၼ်ႁႃတႆးထႅင်ႈၼႆ ၽႂ်ဢမ်ႇဝႃႈလႆႈ။ သွင် ပေႃးပဵၼ်ယဝ်ႉ တေဢမ်ႇပဵၼ်ပတိပၵ်ႉၶထႅင်ႈၼႆ ၽႂ်ဢမ်ႇဝႃႈလႆႈ။ သၢမ် ပေႃးပဵၼ်ပတိပၵ်ႉၶယဝ်ႉ မၢၼ်ႈၶဝ်တေဢမ်ႇသိမ်းဢႃႇၼႃႇၶိုၼ်းထႅင်ႈၼႆ ၽႂ်ဢမ်ႇဝႃႈလႆႈ။ တီႇမူဝ်ႇၶရေႇသီႇ ၼႂ်းဢူင်မိုဝ်းပိူၼ်ႈ တၢင်းၵွင်ႈႁဝ်းၼႆႉ ထုၵ်ႇလႅၵ်ႈၵၼ်ယူႇႁႃႉ။ တွၼ်ႈၵၢၼ်ပၢႆးမိူင်းတႄႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ လိုၼ်းသုတ်းၼႆႉ သင်ဝႃႈ ၽူႈထွမ်ႇငိၼ်းႁဝ်းၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉဝႆႉပၼ် တၢင်းတႂ်ႈၼႆႉၶႃႈ။ ပုၼ်ႈတႃႇၵေႃႉၶဝ်ႈမႃးတူၺ်းၵေႃႈ တေပဵၼ်ပိုၼ်ႉႁူႉပၢႆးႁၼ် ဢၼ်ႁဝ်းတႅမ်ႈဝႆႉၼၼ်ႉ ဢၼ်ႁဝ်းႁၼ်ထိုင်ၼၼ်ႉၼႆ ၶႃႈယုမ်ႇယမ်ၸိူင်ႉၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။